မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ဢမ်ႇယိုဝ်းဢမ်ႇတိုၵ်း ၵူၺ်းၵႃႈလႆႈဢႃႇၼႃႇဢမ်ႇၼၢတ်ႈ။ မိူဝ်ႈဝၼ်းထီႉ 20 ၼႆႉ ၶၢဝ်ႇသၢႆမွၵ်ႇႁွမ် လႆႈႁၼ်မႅၼ်ႈပွင်ၵႂၢမ်းၶၢဝ်ႇႁူဝ်ၼိုင်ႈ တႅမ်ႈဝႆႉၵဵဝ်ႇလူၺ်ႈလွင်ႈသၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈၼႂ်းလူၵ်ႈလုမ်ႈၾႃႉ ၼႂ်းၵၢပ်ႈပၢၼ်ယၢမ်းလဵဝ်။ ႁဝ်းၶႃႈတေႁၼ်လႆႈဝႃႈ ပၼ်ႁႃပတိၶၢတ်ႈၼႆႉ ၵိူတ်ႇၶိုၼ်ႈလၢႆတီႈလၢႆတွၼ်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ပွတ်းဝၼ်းဢွၵ်ႇၵၢင် ပိုၼ်ႉတီႈတၢင်းပွတ်းတွၼ်ႈၼၼ်ႉတႄႉၵေႃႈ ပဵၼ်ပၼ်ႁႃပတိၶၢတ်ႈဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်းၶႃႈ။ ႁူမ်ႈပႃးထိုင်တၢင်းပွတ်းတွၼ်ႈယူးရူပ်ႉဝၼ်းဢွၵ်ႇ ဢၼ်ၼၼ်ႉသမ်ႉပဵၼ်ပၼ်ႁႃပတိၶၢတ်ႈဝူင်ႈၵၢင် ရတ်ႉသျႃး လႄႈတင်းယူႇၶရဵၼ်း ႁဵတ်းၼႆၼေႃႈ။ လၢႆလၢႆမိူင်းဢၼ်ၶဝ်ႈၼႂ်းပၢင်တိုၵ်းၼႆႉၼႆ ၼႄႉၼွၼ်းၶႃႈၼေႃႈ ၵေႃႈမီးၵႃႈၸႂ်ႉၸၢႆႇတင်းၼမ်တင်းလၢႆၶႃႈ။ ဢမ်ႇဝႃႈတေပဵၼ်ၾၢႆႇတၢင်းၵၢၼ်သိုၵ်း ၾၢႆႇတၢင်းႁႅင်းထၢတ်ႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၶိူင်ႈၸႂ်ႉတိုဝ်း ဝႃႈသင်ဝႃႈ ၸိူဝ်းၼႆႉ မိူင်းမၢင်မိူင်း ဢၼ်ပဵၼ်ပိုၼ်ႉတီႈပိူၼ်ႈပိုတ်ႇတိုၵ်းၵၼ်ၼၼ်ႉသမ်ႉၼႆ ယိင်ႈၶႅၼ်းလႆႈႁပ်ႉၽွၼ်းတုမ်ႉယွၼ်ႈၼေႃႈ။ ဢမ်ႇဝႃႈတေပဵၼ်ပိုၼ်ႉတီႈယူႇသင်သဝ်းၵူၼ်းမိူင်း သဵၼ်ႈတၢင်းသၢႆတၢင်း မၢင်တီႈၵေႃႈတိူဝ်ႉပႃးႁူင်းႁဵၼ်းႁူင်းယႃလႄႈ ၸိူဝ်းၼႆႉ။ မိူၼ်ၼင်ႇတီႈဢီႇရၢၼ်းၶႃႈၼေႃႈ ဝၢင်းႁေႃၶမ်းၵဝ်ႇၵႄႇၵိုၵ်းပိုၼ်းၶဝ်ၼႆႉၵေႃႈ ၺႃးၸၢၵ်ႈမၢၵ်ႇပႃးႁေၵေႃႈ လႆႈလူႉလႆႈၵွႆၵႂႃႇ တႃႇတေပတ်းပူလူမႄးၶိုၼ်းၼႆႉ လႆႈၸႂ်ႉႁႅင်းငိုၼ်းလႄႈ ၶိင်ႇၶၢဝ်းယၢမ်းတင်းႁိုင်ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ ၼႂ်းတွၼ်ႈၶႄႇၶႃႈ။ ၶႄႇတႄႉၵေႃႈ လိူၵ်ႈသဵၼ်ႈတၢင်းတီႈတေဢမ်ႇၶဝ်ႈႁူမ်ႈၶဝ်ႈၵဵဝ်ႇၸွမ်းပၢင်တိုၵ်း တေလႆႈဝႃႈ ဢမ်ႇၶဝ်ႈပၢင်တိုၵ်းၶႃႈ။ ၵူၺ်းၼႃႇဝႃႈ ၸႂ်ႉလွၵ်းလၢႆးဢၼ်ပႅၵ်ႇပိူင်ႈၵၼ်ၵႂႃႇ ၼၼ်ႉတႄႉၵေႃႈပဵၼ် ပၢႆးမၢၵ်ႈမီးလႄႈ ပၢႆးၽွင်းတၢင် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶႄႇၶဝ်ဢဝ်သွင်လွင်ႈသွင်ပၢႆးၼႆႉ မႃးပဵၼ်ၶိူင်ႈမိုဝ်းပိူင်လူင်မၼ်း ၼႂ်းၵၢၼ်တိူဝ်းၶႂၢၵ်ႈဢႃႇၼႃႇၸၵ်ႈ တႅၼ်းတီႈတေၸႂ်ႉဢဵၼ်ႁႅင်းၾၢႆႇတၢင်းၵၢၼ်သိုၵ်း မိူၼ်ၼင်ႇမိူင်းမႁႃႇဢမ်ႇၼၢတ်ႈၶဝ်မၢင်မိူင်းႁဵတ်းၼႆဢေႃႈ။ ၼႂ်းတွၼ်ႈပၢႆးမၢၵ်ႈမီးၼႆႉ ၶႄႇၶဝ်သမ်ႉမီးလွင်ႈတူင်ႉၼိုင်ၸိူင်ႉႁိုဝ်ၼႆၼေႃႈ။ လၢႆလၢႆမိူင်းၶႃႈ ၶဝ်ၼႆႉၵေႃႈ ၶႂ်ႈလႆႈလုၵ်ႈၵႃႉ မိူၼ်ၸိူင်ႉဝႃႈ ၵူႈၵႃႉ ၵႃႉၶၢႆသူႇၸူးၵၼ်ဝႃႈသင်ဝႃႈၸိူင်ႉၼႆၼႆၼေႃႈ။ မိူၼ်ၼင်ႇမၢင်တီႈမၢင်တၢင်းၼႆႉ မၼ်းၵေႃႈမီး ပိုၼ်ႉတီႈဢၼ်ဢွၵ်ႇႁႅင်းထၢတ်ႈ ၶူဝ်းႁႄႈၶူဝ်းတိုၼ်း သၽႃႇဝၼႆႉ ပိူၼ်ႈၵေႃႈၶၢႆပၼ်ၶႄႇႁႃႉသင်ႁႃႉ ႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈ ပိုတ်ႇပိုၼ်ႉတီႈႁႂ်ႈၶႄႇၼႆႉၶဝ်ႈၵႂႃႇ မီးဢႃႇၼႃႇဢမ်ႇၼၢတ်ႈ တေလႆႈဝႃႈၸိူင်ႉႁိုဝ် မီးၽွၼ်းပၢင်ၼႂ်းပိုၼ်ႉတီႈတီႈၼၼ်ႈ ၼႂ်းထႃႇၼတီႈဝႃႈပဵၼ်ၵူၼ်းၵႂႃႇသိုဝ်ႉ ၶူဝ်းၶၢႆ သိုဝ်ႉႁၢင်ႈသဵင်ဝႃႈၸိူင်ႉၼႆၶႃႈၼေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ တၢင်းပွတ်းတွၼ်ႈဢေးသျႃး တၢင်းပွတ်းတွၼ်ႈဢႅပ်ႉၾရိၵ လႄႈမၢင်ပိုၼ်ႉတီႈၼႂ်းယူးရူပ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၼႆႉၼႆ ၸိူင်ႉၼင်ႇတီႈႁဝ်းၶႃႈၵႆႉၵႆႉႁၼ်ၶၢဝ်ႇၼၼ်ႉယဝ်ႉၶႃႈ ပီႈၼွင်ႉ။ မိူၼ်ၼင်ႇပိုၼ်ႉတီႈဢၼ်ၼႆႉၼႆႉ မၼ်းမီးၶူဝ်းၶွင်ဢၼ်ၼႆႉဢၼ်ၼႆႉဢေႃႈၼႆ ၵမ်ႈၼမ်ပိူၼ်ႈၵေႃႈၶၢႆပၼ်ၶႄႇၸိူင်ႉၼႆ ဢမ်ႇၸႂ်ႈႁႃႉ။ ပေႃးဝႃႈၶၢႆပၼ်ၶႄႇယဝ်ႉၼႆ ၶႄႇၶဝ်ၼႆႉၵေႃႈ ၼင်ႇႁိုဝ်ၶူဝ်းၶွင်ၵၢၼ်ၵႃႉၵၢၼ်ၶၢႆၶဝ် ပေႃးတေလွတ်ႈၽေးၼႆ ၶဝ်ၵေႃႈမီးလွင်ႈတူင်ႉၸွမ်းၵႅဝ်ႈၸွမ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႆၼႃႇ တူဝ်ယၢင်ႇမၼ်းၼႃႇ။ ၵမ်းၼႆႉ ႁဝ်းမႃးထႅင်ႈတွၼ်ႈၼိုင်ႈ ၾၢႆႇတၢင်းၽွင်းတၢင်ၶႃႈ။ ၶႄႇၶဝ်ၼႆႉ ၶတ်းၸႂ်ႁၵ်ႉသႃ ပိူင်ၾၢင်ႁၢင်ႈတူဝ်ၸဝ်ႈၵဝ်ႇ မိူၼ်ၸိူင်ႉဝႃႈပဵၼ်ၽူႈတီႈဢၼ်ၵမ်ႉထႅမ်ပၼ်ႁႅင်း လွင်ႈဢုပ်ႇဢူဝ်းၵၼ် ႁႂ်ႈဢဝ်လၢႆးၵတ်းယဵၼ်ႁႅဝ်ၵေႃႈ ဢုပ်ႇဢူဝ်းၵၼ်ႁေ မီးပၼ်ႁႃလွင်ႈၶွင်ႉၶမ်ႁႅင်းၵေႃႈ ႁႃလၢႆးတၢင်းဢုပ်ႇဢူဝ်းၵႄႈလိတ်ႈၵၼ်ၵႂႃႇ ႁဵတ်းၸိူင်ႉၼႆၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉပဵၼ်လွင်ႈတီႈဢၼ်လၢႆပႃႈလၢႆၾၢႆႇ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းတႄႉ ႁဵတ်းၸိူင်ႉၼႆၼေႃႈ။ ၼႂ်းလူၵ်ႈလုမ်ႈၾႃႉလူင်ၼႆႉၼႃႇ ပေႃးဝႃႈမီးမႃးပၢင်တိုၵ်းတီႈလႂ်တၢင်းလႂ်သေဢမ်ႇဝႃႈၼႆ မၼ်းၵေႃႈတေမီး ၵူၼ်းပေႉ ယဝ်ႉၵေႃႈၵူၼ်းသုမ်းၼၼ်ႉၼႃႇ။ ၵူၺ်းၵႃႈဝႃႈ လွင်ႈတၢင်းသၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ မၼ်းလႅပ်ႈတေဢမ်ႇလႆႈမီးၵူၼ်းပေႉလႄႈၵူၼ်းသုမ်းၵၼ်ၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းတေၸၢင်ႈမီးပႃး ၵူၼ်းၵေႃႉတီႈဢၼ်ဢမ်ႇလႆႈလူင်းပၢင်ၶႅင်ႇသေၵေႃႈ ယဵၼ်းပဵၼ်ၽူႈဢွင်ႇပေႉၵႂႃႇၼႆၶႃႈဢေႃႈ။ ယဵၼ်းပဵၼ်ၽူႈဢွင်ႇပေႉ မိူၼ်ၸိူင်ႉၼင်ႇဝႃႈ ဢမ်ႇလႆႈလူင်းၼႂ်းပၢင်ၶႄႉၶဵင်ႇပႃး ၵူၺ်းၵႃႈဝႃႈ တူၺ်းငဝ်းလၢႆးမၼ်းႁေၵေႃႈ ၶိုင်ပွင်ၵႂႃႇသေၵေႃႈ ႁဵတ်းႁႂ်ႈ တိူဝ်းၶႂၢၵ်ႈလႆႈတမ်ႇၼႅင်ႇတၼ်းႁဵင်း ဢႃႇၼႃႇၸၵ်ႉတူဝ်ၸဝ်ႈၵဝ်ႇၼႆႉ ႁိူဝ်ႈႁိူင်းၶိုၼ်ႈယႂ်ႇမႃး လူၺ်ႈတီႈဢမ်ႇလူဝ်ႇလႆႈၸႂ်ႉမၢၵ်ႇၵွင်ႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ thailandindex.com တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၶႃႈ ၵေႃႈႁူမ်ႈဢုပ်ႇဢူဝ်းၵၼ်လႆႈ ပၼ်တၢင်းႁၼ်ထိုင်မႃးလႆႈၼႆဢေႃႈ။ သင်ဝႃႈပီႈၼွင်ႉၶႃႈ ထွမ်ႇၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းလႄႈၸိူင်ႉၼႆၼေႃႈ ၵေႃႈထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်မႃးၵေႃႈလႆႈၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ၶေႃႈမုၼ်းၼႆႉ မၼ်းလုၵ်ႉတီႈၶၢဝ်ႇၼွၵ်ႈမိူင်းမႃးၼႆသေလႄႈ ဢၼ်ဢဝ်မႃးပိၼ်ႇပဵၼ်ၵႂၢမ်းတႆးႁဝ်း မႃးၸႂ်ႉပဵၼ်ထွႆႈၵႂၢမ်းတႆးႁဝ်း မၢင်ၶေႃႈမၢင်ဢၼ်ၼႆႉၵေႃႈ မၼ်းတေထွမ်ႇယၢပ်ႇဢိတ်းၼိုင်ႈၼႆ။ ဢၼ်ၼႆႉၵေႃႈ ယွၼ်းၼွမ်းၶႃႈၼေႃႈ၊ ၵေႃႈယွၼ်းႁႂ်ႈပီႈၼွင်ႉၶႃႈၶဝ် ၸူၺ်ႈၸူၺ်ႈႁႂ်ႈထွမ်ႇပၼ်ဢိတ်းၼိုင်ႈၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ၼႄႉၼမ်းမႃးၵေႃႈလႆႈၼႆၶႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ႁႅင်းၵၢၼ်ယၢၼ်မိူင်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိူဝ်းၶဵင်ႈၶႅင်ထတ်းယူႇတိၵ်းတိၵ်းၶႃႈၼေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လဝက တီႈၸႄႈတွၼ်ႈ ၽရႃႉၼၶွၼ်းသီဢယုထယႃး ႁူမ်ႈမိုဝ်းၵၼ်တင်း ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း ၾၢႆႇၽွင်းငမ်း ၾၢႆႇလွင်ႈမၼ်ႈၵိုမ်းၼိမ်သဝ်း လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇထတ်းၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် သႅင်ႇလၢၼ်ႉဢၼ်ၶၢႆတၢင်းၵိၼ်တၢင်းယမ်ႉၼေႃႈ။ တၢင်းၵိၼ်တၢင်းယမ်ႉ ၵမ်ႈပႃႈၼမ်တႄႉၵေႃႈ တေပဵၼ်တၢင်းၵိၼ်ၶွင်ပီႈၼွင်ႉမၢၼ်ႈၼႆၶႃႈၼႃႇ၊ တၢင်းၵိၼ်မၢၼ်ႈၼႆၶႃႈဝႃႈ ပိူၼ်ႈတႅမ်ႈဝႆႉၶႃႈ။ သႅင်ႇလၢၼ်ႉၼႆႉတႄႉၵေႃႈ မီးဝႆႉယူႇတီႈႁွင်ႈၶႃႈတီႈၼိုင်ႈၶႃႈ။ ယဝ်ႉၵေႃႈ ႁူပ်ႉထူပ်းႁၼ် ၼၢႆးဢွင်ႇၵူဝ်ႇၼၢႆႇ ဢႃႇယုလႆႈ 33 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈ။ မၼ်းၸၢႆးလၢတ်ႈဝႃႈ ပဵၼ်ၵူၼ်းလုမ်းလႃးတူၺ်းထိုင်တီႈသႅင်ႇလၢၼ်ႉၼၼ်ႉ ႁဵတ်းၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်သေၼေႃႈ။ မၼ်းၸၢႆးၼႆႉၵေႃႈ လၢတ်ႈဝႃႈ ပဵၼ်ၵူၼ်းတီႈဢၼ်လုမ်းလႃးတီႈသႅင်ႇလၢၼ်ႉၼႆႉ ၸိူင်ႉၼႆဢေႃႈ။ မိူဝ်ႈၽွင်းၼင်ႇၼၼ် ၽူႈမီးပုၼ်ႈၽွၼ်းၶဝ်ၵေႃႈ ၾၢင်ႉတူၺ်း ၾၢင်ႉတူၺ်း ၸိူင်ႉၼႆၼေႃႈ။ တူၺ်းၵႂႃႇတူၺ်းမႃးၵေႃႈဝႃႈ ၽူႈၸၢႆးၵေႃႉၼႆႉ ပဵၼ်ၸဝ်ႈၶွင်သႅင်ႇလၢၼ်ႉ လႄႈ ပဵၼ်ၵူၼ်းတီႈဢၼ်ၶပ်းၶိုင်လူၺ်ႈတူဝ်ၸဝ်ႈၵဝ်ႇတင်းမူတ်း ဢမ်ႇဝႃႈတေပဵၼ်ၶၢႆတၢင်းၵိၼ်တၢင်းယမ်ႉႁႃႉ လွင်ႈၸတ်းၵၢၼ်ၵၢၼ်ငိုၼ်းႁႃႉ လွင်ႈႁပ်ႉငိုၼ်း လွင်ႈထွၼ်ငိုၼ်းႁႃႉ သင်ႁႃႉ လႄႈၸိူဝ်းၼႆႉ ၵူၼ်းတီႈဢၼ်မႃးသိုဝ်ႉမႃးပၼ်ႁႅင်းသႅင်ႇလၢၼ်ႉၶဝ်ၵေႃႈ ပဵၼ်ၵူၼ်းမိူင်းႁူမ်ႈတုမ်ၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ လွင်ႈႁဵတ်းတၢင်းသၢင်ႈဢၼ်တီႈလႆႈႁူပ်ႉလႆႈထူပ်းလႆႈႁၼ်ၼႆႉတႄႉၵေႃႈ ပွင်ႇဝႃႈ ၵူၼ်းၵေႃႉၼႆႉၼႆႉ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း ၵၢၼ်ၵႃႉၵၢၼ်ၶၢႆၼႆႉ ႁႄႉႁၢမ်ႈဝႆႉ ဢမ်ႇပၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဵတ်းၼႆဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈလႆႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈဝၢင်းၼွႆႉ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ဝႃႈၸိူင်ႉၼႆၶႃႈ။ မၼ်းၸၢႆးတႄႉၵေႃႈ ၺႃးဢဝ်တူတ်ႈတၢမ်ႇၵႂႃႇ ဝႃႈလူၺ်ႈလွင်ႈတၢင်းၽိတ်း ပဵၼ်ႁႅင်းၵၢၼ်ယၢၼ်မိူင်း ႁဵတ်းၵၢၼ်လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆဢေႃႈ။ လိူဝ်သေၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈထႅင်ႈဝႃႈ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉတႄႉၵေႃႈ မၼ်းပဵၼ်ပိူင်ၵႂၢတ်ႇလၢင်ႉႁႅင်းၵၢၼ် ၼင်ႇၶဵင်ႈၶဵင်ႈၶႅင်ၶႅင် ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်တေဢမ်ႇမီးလွင်ႈလၵ်ႉလွမ် ႁဵတ်းၵၢၼ်ၵႃႉၵၢၼ်ၶၢႆ ၼႃႈၵၢၼ်တၢင်းငၢၼ်းဢၼ်မီးဝႆႉပၼ် တွၼ်ႈတႃႇပီႈၼွင်ႉၵူၼ်းထႆးၼၼ်ႉ လႄႈ ပိူဝ်ႈတႃႇႁၵ်ႉသႃ လွင်ႈၶႅမ်ႉလႅပ်ႈ ၼင်ႇႁိုဝ်ႁႅင်းၵၢၼ်တေလႆႈ မိူၼ်ၸိူင်ႉဝႃႈ ႁႅင်းၵၢၼ်ၼႆႉၵေႃႈ ႁဵတ်းၵၢၼ်လႄႈ ယူႇၸွမ်းၼင်ႇပၵ်းပိူင်မၢႆမီႈ ဢၼ်တီႈပိူၼ်ႈတမ်းဝၢင်းဝႆႉၼၼ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ လႆႈႁူႉဝႃႈ သိုပ်ႇၼႆႉၵႂႃႇၵေႃႈ တေတိူဝ်းမီးလွင်ႈၶႂၢၵ်ႈ ၵူတ်ႇထတ်းသေၵေႃႈ ၶပ်းၶိုင်ၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ဢၼ်ပိူၼ်ႈတေၶဵင်ႈၶႅင်သိုပ်ႇၵူတ်ႇထတ်းၵႂႃႇၼႆႉတႄႉ ပဵၼ်သႅင်ႇပဵၼ်လၢၼ်ႉ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ထီးၼိဝ်း တၢင်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။